ဢဝ် သူပဵၼ်ၵေႃႉႁၵ်ႉပီႈလဝ်ႈၶိူဝ်းႁႃႉ၊ ပေႃးၼၼ်ၵေႃႈ ႁဝ်းတေၵႂႃႇမႃးႁႃပီႈလဝ်ႈၶိူဝ်းမႂ်ႇၼႃႇ။ ၼႆႉ ၵမ်းၵွၼ်ႇ ၵႂႃႇႁဵတ်းၵႃႇၾႄႇမႃးပၼ်ႁဝ်းၵွၵ်းၼႃႇ။ ဢဝ်ဝၢင်းႁႅင်းတီႈၼၼ်ႈၼႃႇ။ ႁဝ်းယူႇတီႈၼႆႈ ဢဝ်မႃးဝၢင်းတီႈၼႆႈ တီႈဝၢင်းႁႅင်းတီႈၼၼ်ႈ။ ဢူဝ်ႈ ၵႃႇၾႄႇၼႆႉၵေႃႈ ၸၢင်ႇၸၢင်ႇပူၼ်ႉၼႃႈသူဢႃႈ။ ပီႈမႃးယဝ်ႉၼေႃႈ၊ သဵင်ၶွင်ၼႃႇ မွင်းမီးလဝ်ႈသုၵ်းလူင်သင်လႃႇ။ ၵေႃႈ ပေႃးႁဵတ်းၵၢၼ်ပီႈၵေႃႈ လႆႈႁဵတ်းၶႃႈ၊ ပီႈၵေႃႈ ၸႂ်ပီႈတွင်းလူလူ။ ပီႈလဝ်ႈၶိူဝ်းၶႃႈ။ ဢဝ်ႈ သူပဵၼ်ၽႂ်၊ မီးလွင်ႈယႂ်ႇဢီႈသင်။ ဢဝ်ႈ သူပဵၼ်ၽႂ်။ ႁဝ်းပဵၼ်ၵေႃႉႁၵ်ႉၶုၼ်ၼႃႈတီႈၼႆႈ၊ မီးလွင်ႈသင်။ ဢဝ်ႈ သူပဵၼ်ၵေႃႉႁၵ်ႉပီႈလဝ်ႈၶိူဝ်းႁႃႉ၊ ပေႃးၼၼ်ၵေႃႈ ႁဝ်းတေၵႂႃႇမႃးႁႃပီႈလဝ်ႈၶိူဝ်းမႂ်ႇၼႃႇ။ ၼႆႉ ၵမ်းၵွၼ်ႇ ၵႂႃႇႁဵတ်းၵႃႇၾႄႇမႃးပၼ်ႁဝ်းၵွၵ်းၼႃႇ။ ၵူၺ်းၵႃႈ။ ၵူၺ်းၵႃႈဢီႈသင်၊ သူပဵၼ်ၵူၼ်းႁဵတ်းၵၢၼ်တီႈၼႆႈ ဢမ်ႇၸႂ်ႈႁႃႉ၊ ႁတ်းလိူဝ်ၵႂၢမ်းသင်ႇႁဝ်းႁႃႉ။ ဢဝ်ဝၢင်းႁႅင်းတီႈၼၼ်ႈၼႃႇ။ ႁဝ်းယူႇတီႈၼႆႈ ဢဝ်မႃးဝၢင်းတီႈၼႆႈ တီႈဝၢင်းႁႅင်းတီႈၼၼ်ႈ။ ဢိူဝ်ႈ ပေႃးဢမ်ႇမီးလွင်ႈႁၼ်ၵေႃႈ ႁဝ်းတေဢွၵ်ႇၵႂႃႇၵွၼ်ႇၼႃႈ။ ၽႂ်ပၼ်ၶွင်ႉသူဢွၵ်ႇၵႂႃႇ၊ ဢမ်ႇႁူႉႁႃႉ ပေႃးႁဵတ်းႁႂ်ႈႁဝ်းဢမ်ႇပဵင်းပေႃးၸႂ်ၼႆ ၸၢင်ႈတူၵ်းၵၢၼ်လႆႈၼႃႈ။ မီးလွင်ႈသင်ထႅင်ႈလႃႇ။ ဢူဝ်ႈ ၵႃႇၾႄႇၼႆႉၵေႃႈ ၸၢင်ႇၸၢင်ႇပူၼ်ႉၼႃႈသူဢႃႈ။ ပီႈမႃးယဝ်ႉၼေႃႈ၊ သဵင်ၶွင်ၼႃႇ မွင်းမီးလဝ်ႈသုၵ်းလူင်သင်လႃႇ။ ၵေႃႈ ပေႃးႁဵတ်းၵၢၼ်ပီႈၵေႃႈ လႆႈႁဵတ်းၶႃႈ၊ ပီႈၵေႃႈ ၸႂ်ပီႈတွင်းလူလူ။ ၸႂ်ယဵၼ်ယဵၼ်။ ပီႈမႃးတုမ်ႉၸူမ်းၵႃႈႁဵတ်းသင်လႃႇ၊ ပဵၼ်သင်လႄႈ ၵၼ်ႇတေႃးမၼ်း။ ဢၼ်ၼႆႉ ပဵၼ်မီးတဵၵ်းပီႈၼႃႇ၊ ၵၼ်ႇတေႃးမီးတဵၵ်းပီႈယၢမ်းလဵဝ်ၼၼ်ႉလႄႈ။ ဢေႃႈ ၶဝ်ႈမႃးဢိတ်းၼိုင်ႈၶႃႈ။ ၶႃႈ ယွၼ်ႉပိူဝ်ႈၶႃႈဢမ်ႇႁူႉယဝ်ႉ တၢင်းၽိတ်းၶႃႈၶႃႈၼႃႇ။ ဢေႃႈ တေဢဝ်တၢင်းၽိတ်းၵေႃႉႁၵ်ႉၶႃႈၼႃႇ၊ ပေႃးဝႃႈၵေႃႉႁၵ်ႉၶႃႈ တိုၵ်ႉမႃးမိူဝ်ႈၼႆႉၶႃႈ။ ၶွင်ၵၼ်ၵေႃႉႁၵ်ႉၶႃႈ ၶွင်ၶႃႈၼႃႇ၊ ၶွင်ၵၼ်ပႃးတူဝ်ၶႃႈ ၶွင်ၶႃႈ။ သူတႄႉ ႁဝ်းတေဢဝ်တၢင်းၽိတ်းသူ ယွၼ်ႉပိူဝ်ႈဝႃႈ သူဢမ်ႇလႆႈႁဵတ်းၵၢၼ်တီႈၼႆႈ။ ၵူၺ်းၵႃႈ ပီႈလဝ်ႈၶိူဝ်း သူႁဵတ်းၵၢၼ်ၵႂႃႇတီႈၼႆႈဢမ်ႇလႆႈယဝ်ႉ။ မႄႈလဵင်ႉၶႃႈ၊ ၶႃႈယွၼ်းၶၢဝ်းယၢမ်း ၶီႈလဵၼ်ႈတူဝ်ဢိတ်းၼိုင်ႈၵွၼ်ႇလႆႈၶႃႈႁႃႉ။ ဢမ်ႇလႆႈ၊ ဢွၵ်ႇၵႂႃႇမိူဝ်ႈလဵဝ်ၼႆႉလႄႈ။ ၵမ်းၵွၼ်ႇ ဢဝ်ၵေႃႉႁၵ်ႉသူဢွၵ်ႇၵႂႃႇၸွမ်း။ ဢွၵ်ႇမႃးလႄႈ ၵွၼ်ႇမႃး။ မႃးသူၼ်းပႆ ယူႇၸႂ်တၢင်းမႆႈ ဢဝ်လွင်ႈလိုမ်းလွင်ႈဝူၼ်ႉ ဝႃႈႁႅၼ်းတူဝ်ၸဝ်ႈ။